တွင်ႈတၵ်ႉမႂ်ႇသုင်ထိုင် ၽူႈၸိူဝ်းၶဝ်မႃးပၼ်ႁႅင်းၵဝ်ၶႃႈႁဝ်းမႃး တႃႇသေႇတႃႇပၢၼ်ၶႃႈဢေႃႈ။ ပုၼ်ႈတႃႇၼႂ်းငဝ်းႁၢင်ႈသဵင်ဝီႇတီႇဢူဝ်ႇ ဢွၼ်ႁူဝ်ၼႆႉတႄႉၵေႃႈ ၶႃႈတေမႃးလူၼႄလိၵ်ႈၵႃႈၼၼ်ႉၵူၺ်းၶႃႈ။ လိၵ်ႈဢၼ်ၼႆႉၼႆႉၼႆႉ ၶႃႈလဵၼ်ႈၾဵတ်ႉႁႅဝ်လႄႈ ၶႃႈႁၼ်ၺႃး ယဝ်ႉၵေႃႈ မၼ်းထုၵ်ႇၸႂ်ၶႃႈၼႃႇ။ ယဝ်ႉၵေႃႈ ၶႃႈယုမ်ႇယမ်ဝႃႈ ၽူႈၸိူဝ်းထွမ်ႇငိၼ်းၵေႃႈ ပေႃးမေႃဢဝ် တေပဵၼ်ၽွၼ်းလီၼႆ ဝူၼ်ႉႁၼ်ထိုင်ၸိူင်ႉၼင်ႇၼႆသေ တေမႃးလူဢၢၼ်ႇၼႄၶႃႈယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ၶႃႈယုမ်ႇယမ်ဝႃႈ ၽူႈၸိူဝ်းပၼ်ႁႅင်းၵဝ်ၶႃႈ ပဵၼ်ၽူႈၸိူဝ်းသူင်ၸႂ်ပိုၼ်ႉႁူႉပၢႆးႁၼ် တႃႇၸၢတ်ႈပၢၼ်လႄႈ လၢႆဢၼ်လၢႆမဵဝ်းယူႇၼႆ။ ၵူၺ်းၵႃႈဝႃႈ ဢိင်ၼိူဝ်လူၺ်ႈၼႃႈၵၢၼ်လႄႈ ၶၢဝ်းယၢမ်းမၢင်ၸိူဝ်ႉမၢင်ပိူင်သေ တေဢမ်ႇတၼ်းလႆႈလူၼႆၶႃႈလႄႈ ပေႃးဢၢတ်ႇဝႆႉသေ ႁဵတ်းၸိူင်ႉၼႆတႄႉ မႅၼ်ႈမိူဝ်ႈၵိၼ်ၶဝ်ႈ ဢၢပ်ႇၼမ်ႉ တေၼွၼ်းၼႆၵေႃႈ ႁဝ်းၸၢင်ႈထွမ်ႇၵႂႃႇလႆႈ ငၢႆႈငၢႆႈလူမ်လူမ်ၼႆၶႃႈၼေႃႈ။ ပိူဝ်ႈၸိူင်ႉၼႆလႄႈ ၶႃႈတေမႃးဢၢတ်ႇဝႆႉပၼ်သေ ႁႂ်ႈပေႃးလႆႈထွမ်ႇ မိူဝ်ႈဢၼ်ႁဝ်းၶႂ်ႈထွမ်ႇ ၶႂ်ႈႁႃတၢင်းႁူႉ ၶႂ်ႈထွမ်ႇငိၼ်းတၢင်းႁူႉၼၼ်ႉၶႃႈယဝ်ႉ။ ၼႂ်းပိုၼ်းတၢင်းႁူႉဢၼ်ၼႆႉတႄႉၵေႃႈ ၽူႈတႅမ်ႈလိၵ်ႈၶဝ် လႆႈတၢင်ႇၸိုဝ်ႈႁူဝ်ၶေႃႈမၼ်းဝႆႉဝႃႈ ၵၼ်ႇတီႇလၢတ်ႈဝႆႉ ၽူႈၵူၼ်းလီၸဵတ်းၵေႃႉၼႆႉ လီၵူဝ်လိူဝ်ပိူၼ်ႈၼႆၶႃႈဢေႃႈ။ လိၵ်ႈႁူဝ်ၼႆႉၼႆႉၶႃႈ ဢၢၼ်ႇတူၺ်းယဝ်ႉ မၼ်းၶႅမ်ႉတႄႉတႄႉၶႃႈ။ ၼႂ်းၼၼ်ႉသမ်ႉ ပဵၼ်သင်လၢႆလၢႆၶႃႈလႃႇၼႆ မၢႆၼိုင်ႈ ၵူၼ်းၵေႃႉဢမ်ႇႁဵတ်းၵၢၼ်သင်သေ ၶႂ်ႈပဵၼ်ၽူႈမၢၵ်ႈမီးၼႆၶႃႈဝႃႈ။ ထွမ်ႇႁႅဝ်ၵေႃႈ ဝူၼ်ႉတူၺ်း ထတ်းသၢင်ၸွမ်းတူၺ်း လီလီၶႃႈၼႃႇ။ ၵမ်းၼႆႉ မၢႆသွင် ၵူၼ်းၵေႃႉဢမ်ႇမေႃၸႅၵ်ႇၽႄ လွင်ႈၽိတ်းလွင်ႈထုၵ်ႇ ဢမ်ႇႁူႉၽွၼ်းလီၽွၼ်းႁၢႆႉသင်သေ မေႃၸေႃႇမူၼ်ႈလွင်ႈလဵဝ်ၼႆၶႃႈ။ မၢႆသၢမ် ၵူၼ်းၵေႃႉတၢင်းၵျၢင်ႉၵမ်ဢမ်ႇလီသေ ႁဵတ်းၵႅင်ႈပဵၼ်ၵူၼ်းမီးတၢင်းႁူႉၼႆၶႃႈဝႃႈ။ မၢႆသီႇ ဢမ်ႇမီးလွင်ႈတိုဝ်းၵမ်လီသေ ႁဵတ်းၼႃႈၵၢၼ်ပၢႆးမၢၵ်ႈမီးၼႆၶႃႈ။ မၢႆႁႃႈ ၵူၼ်းၵေႃႉဢမ်ႇႁူႉလွင်ႈၵူၼ်းသေ ႁဵတ်းတူဝ်ပဵၼ်ၽူႈၵတ်ႉၶႅၼ်ႇပၢႆးသၢႆးၼႆၶႃႈ။ မၢႆႁူၵ်း ၵူၼ်းၵေႃႉဢမ်ႇမေႃပွႆႇဝၢင်းသေ ႁဵတ်းၽူႈပၼ်ၶေႃႈသင်ႇသွၼ် ၼႂ်းၵၢၼ်ၽႃႇသႃႇၼႆၶႃႈ။ မၢႆၸဵတ်း ၵူၼ်းၵေႃႉဢမ်ႇႁူႉဢမ်ႇမီး လွင်ႈပိုၼ်ႉၶၢမ်ႇသၽေႃးတြႃးသေ ၶႂ်ႈဢုပ်ႉပိူင်ႇဝၢၼ်ႈမိူင်းလႄႈမူႇၸုမ်းၼႆၶႃႈ။ သိုပ်ႇသေၼႆႉ ၶႃႈတေဢၢၼ်ႇၼႄတွၼ်ႈသွၼ် ဢၼ်ၶိုၵ်ႉတွၼ်းထႅင်ႈဢၼ်ၼိုင်ႈၶႃႈ။ ဢၼ်ၼႆႉတႄႉ ၽူႈတႅမ်ႈလိၵ်ႈၶဝ် လႆႈတၢင်ႇၸိုဝ်ႈႁူဝ်ၶေႃႈမၼ်းဝႆႉဝႃႈ ယွၼ်ႉၵၼ်ႇတီႇလႅၼ်ႈသေ တူၵ်းၵိုတ်းဝႆႉပၼ် ဢၼ်ဢမ်ႇသႂ်ႇႁွႆးတိၼ်ၵမ်ႈၽွင်ႈၼႆၶႃႈဢေႃႈ။ မိူဝ်ႈပွၵ်ႈၼိုင်ႈၼၼ်ႉ မႁတ်ႉတမႃႇၵၼ်ႇတီႇၼႆႉ မၼ်းၸၢႆးဢွၵ်ႇၶၢဝ်းတၢင်းၵႂႃႇၸွမ်းလူတ်ႉၾႆး ဝႃႈၼႆယဝ်ႉ။ မိူဝ်ႈၽွင်းလူတ်ႉၾႆးၸမ်တေဢွၵ်ႇၼၼ်ႉ မၼ်းၸင်ႇႁွတ်ႈမႃးတီႈတႃႈလူတ်ႉသေ တင်းႁိပ်ႈတင်းၼႅတ်ႈၶိုၼ်ႈလူတ်ႉၾႆး ဝႃႈၼႆယူႇယဝ်ႉ။ လူတ်ႉၾႆးၵေႃႈ ၸမ်တေတႄႇဢွၵ်ႇ ၵၼ်ႇတီႇၵေႃႈ ၼႅတ်ႈလႅၼ်ႈၶိုၼ်ႈလူတ်ႉၾႆး ဝႃႈၼႆ။ ၶႅပ်းတိၼ်ဢၼ်တိုဝ်းဝႆႉၽၢႆႇသၢႆႉၼၼ်ႉၵေႃႈ လႆႈတူၵ်းလူတ်ႉၾႆးၵႂႃႇ။ ႁဵတ်းၼၼ်သေ မၼ်းၸၢႆးၵေႃႈ ၵိုင်ႉၵၢင်ႉဝူၼ်ႉၶိုၼ်ႈမႃးဝႃႈ ၶႅပ်းတိၼ်ဢၼ်ဝႃႈၼၼ်ႉ ပေႃးမီးတၢင်းၽၢႆႇသၢႆႉ ၽၢႆႇၶႂႃၵွၼ်ႇ ၸင်ႇတေသင်ႇထုၵ်ႇ။ ၶႅပ်းတိၼ်ၽၢႆႇၶႂႃ ဢၼ်ၵိုတ်းဝႆႉယူႇၼႆႉတႄႉ မၼ်းၵေႃႈဢမ်ႇၶဝ်ႈတၢင်းတိုဝ်းတႃႇၸဝ်ႈၵဝ်ႇသေဢိတ်းယဝ်ႉ။ ႁဵတ်းၼႆသေ ၶႅပ်းတိၼ်ၽၢႆႇသၢႆႉ ဢၼ်တူၵ်းဝႆႉယူႇၼၼ်ႉ တႃႇၵေႃႉဢၼ်မႃးၵဵပ်းဢဝ်ၵေႃႈ တိုၼ်းဢမ်ႇၶဝ်ႈတၢင်းတိုဝ်းတႃႇမၼ်းသေဢိတ်း။ မၼ်းၸၢႆးဝူၼ်ႉႁၼ်ၼင်ႇၼႆသေ မၼ်းၸၢႆးၸင်ႇထွတ်ႇဢဝ်ၶႅပ်းတိၼ် ဢၼ်ၵိုတ်းထႅင်ႈၽၢႆႇၼိုင်ႈၼၼ်ႉ ယိူင်းဝိုဝ်ႉဝိုတ်ႉၵႂႃႇၸူးၶႅပ်းတိၼ်ၶွၼ်ဢၼ်တူၵ်းဝႆႉၼၼ်ႉၵမ်းလဵဝ်။ ယိူင်းဢၢၼ်းမၼ်းတႄႉ တႃႇၵူၼ်းၵေႃႉဢၼ်မႃးၵဵပ်းဢဝ်ၶႅပ်းတိၼ်ၵႂႃႇလႆႈ ၽၢႆႇသၢႆႉတင်းၽၢႆႇၶႂႃသေ ႁႂ်ႈပေႃးလႆႈတိုဝ်းၶႅပ်းတိၼ်တင်းၵူႈလႄႈ ႁႂ်ႈပဵၼ်လွင်ႈဢၼ်ၶဝ်ႈတၢင်းတိုဝ်းတႃႇၵူၼ်းၵေႃႉၼၼ်ႉ ဝႃႈၼႆ။ ယွၼ်ႉၼၼ် မၼ်းၸၢႆးၸင်ႇလႆႈၸႂ်ႉတိုဝ်းလွၵ်းလၢႆးဢၼ်ၼႆႉယူႇယဝ်ႉ။ တွၼ်ႈတႃႇမၼ်းၸၢႆးတႄႉ ဢဝ်တိၼ်လႆသေ သိုပ်ႇၶၢဝ်းတၢင်းမၼ်းထႅင်ႈ။ ၵမ်းၼႆႉ ႁဝ်းၶိုၼ်းမႃးသိုပ်ႇၶၢဝ်းတၢင်းၽၢႆႇတၢင်းၼႂ်းၼႆႉၵွၼ်ႇ။ ၶႅပ်းတိၼ်ဢၼ်ဝႃႈၼၼ်ႉ မီးၽၢႆႇသၢႆႉၽၢႆႇၶႂႃ ဢမ်ႇၸႂ်ႈႁိုဝ်။ သွင်ၽၢႆႇၼၼ်ႉၵေႃႈ သမ်ႉဢမ်ႇမိူၼ်ၵၼ်ထႅင်ႈ တိုၼ်းဝႃႈပဵၼ်ဢၼ်သၢၼ်ၶတ်းၵၼ်။ ၵူၺ်းၵႃႈ ပေႃးမီးၶႅပ်းတိၼ်ၽၢႆႇသၢႆႉၵွၼ်ႇ ၶႅပ်းတိၼ်ၽၢႆႇၶႂႃ ၸင်ႇတေၶဝ်ႈတၢင်းတိုဝ်းၼင်ႇၵၼ်။ ပေႃးဢမ်ႇမီးၶႅပ်းတိၼ်ၽၢႆႇၶႂႃၵေႃႈ ၶႅပ်းတိၼ်ၽၢႆႇသၢႆႉၼၼ်ႉ ဢမ်ႇၶဝ်ႈတၢင်းတိုဝ်းၼင်ႇၵွၼ်ႇ။ ယွၼ်ႉမီးၶႅပ်းတိၼ်ၽၢႆႇသၢႆႉလႄႈ ၸင်ႇႁဵတ်းႁႂ်ႈၶႅပ်းတိၼ်ၽၢႆႇၶႂႃ မီးၵႃႈၶၼ်ၼင်ႇၵၼ်။ ယွၼ်ႉမီးၶႅပ်းတိၼ်ၽၢႆႇၶႂႃလႄႈ ၸင်ႇႁဵတ်းႁႂ်ႈၶႅပ်းတိၼ်ၽၢႆႇသၢႆႉ မီးတီႈပွင်ႇၼင်ႇၵၼ်ယူႇယဝ်ႉ။ မိူၼ်ၼင်ႇၼႆၵူၺ်း တူင်ႇဝူင်းႁိမ်းႁွမ်းလႄႈ ဢွင်ႈတီႈလွင်ႈသိုၵ်းသၢမ်ၼၼ်ႉ ထုၵ်ႇလီဢဝ်တၢင်းႁၼ်ထိုင်သိုၵ်းသၢမ် မိူၼ်ၼင်ႇ မႁတ်ႉတမႃႇၵၼ်ႇတီႇ ယိုၼ်ႈပၼ်ၶႅပ်းတိၼ်ၵူႈၼိုင်ႈၼၼ်ႉဢေႃႈ။ လွင်ႈယုမ်ႇယမ်မၼ်းၼၼ်ႉ ပႅၵ်ႇပိူင်ႈၵၼ်တင်းလွင်ႈယုမ်ႇယမ်ႁဝ်းၵေႃႈ ဢမ်ႇထုၵ်ႇလီႁႃတၢင်းၽိတ်းမၼ်းၼႃႇ။ ယွၼ်ႉလွင်ႈတၢင်းႁၼ်ထိုင်မၼ်း ပႅၵ်ႇပိူင်ႈၵၼ်ၵေႃႈ ဢမ်ႇထုၵ်ႇလီပၼ်လွင်ႈႁၼ်ထိုင်ႁဝ်း လူႉလႅဝ်ၵႂႃႇၼႃႇ။ လွင်ႈယုမ်ႇယမ်ဢၼ်ပႅၵ်ႇပိူင်ႈၵၼ်ၼၼ်ႉၵေႃႈ မၼ်းမိူၼ်ၵၼ်တင်းၶႅပ်းတိၼ်ၵူႈၼိုင်ႈၵူၺ်း လူဝ်ႇမေႃဝႆႉၵႃႈၶၼ်ၵၼ်ၶိုၼ်းဢေႃႈ။ ၸိူဝ်းႁဝ်းၵူႈၵေႃႉၵေႃႈ မီးတိုဝ်းၶႅပ်းတိၼ်ၵေႃႉၵူႈၵူႈ ႁင်းၽႂ်ႁင်းမၼ်း။ ၸွင်ႇသမ်ႉမီးၽႂ်တွၼ်ႉဝူၼ်ႉသွၼ်ပၼ်ၵႃႈၶၼ်လွင်ႈသၢၼ်ၶတ်း မိူၼ်ၼင်ႇ မႁတ်ႉတမႃႇၵၼ်ႇတီႇ ဝူၼ်ႉသွၼ်ပၼ်ၼၼ်ႉ ၽွင်ႈယူႇႁႃႉ။ မၢင်ပွၵ်ႈမၢင်လႂ် ၶူဝ်းၶွင်ဢၼ်ဢမ်ႇၶဝ်ႈတၢင်းတိုဝ်း တွၼ်ႈတႃႇၸဝ်ႈၵဝ်ႇယဝ်ႉၼၼ်ႉ ယင်းၸင်ႇၵႂႃႇပဵၼ်ၶူဝ်းၶွင် ၶူဝ်းတွၼ်ႈ ဢၼ်ၵူၼ်းတၢင်ႇၵေႃႉၶဝ် လူဝ်ႇၸႂ်ႉတိုဝ်းသေပိူၼ်ႈၼၼ်ႉယူႇဢေႃႈ။ လွင်ႈဢၼ်လႆႈထႅမ်သၢင်ႈ ယိုၼ်ႈမႅင်ႇပၼ်ၶူဝ်းၶွင်ဢၼ်ၵူၼ်းတၢင်ႇၵေႃႉၶဝ်လူဝ်ႇၼၼ်ႉ ပဵၼ်လွၵ်းလၢႆးႁဵတ်းၵၢၼ်တႃႇၼ မျၢတ်ႈတွၼ်းလိူဝ်ပိူၼ်ႈဢၼ်ၼိုင်ႈၵေႃႈ ဝႃႈလႆႈယူႇယဝ်ႉ။ ၵမ်းၼႆႉသမ်ႉ ဢူၺ်းၵေႃႉၽူႈၵူၼ်းလီႁဝ်းၶဝ်ၵေႃႈ ၶူဝ်းၶွင်ႁိုဝ်ဢီႈသင်သေဢမ်ႇဝႃႈ ဢၼ်တူဝ်ၵဝ်ႇဢမ်ႇလူဝ်ႇၸႂ်ႉတိုဝ်း ဢၼ်ဢမ်ႇၶဝ်ႈတၢင်းတိုဝ်း ဢၼ်မၼ်းလိူဝ်ဝႆႉယူႇၼၼ်ႉ ဢဝ်တၢင်းဝူၼ်ႉဢၼ်ၶိုၵ်ႉၶၵ်ႉၶဝ်ႈမႃး မိူၼ်ၼင်ႇ မႁတ်ႉတမႃႇၵၼ်ႇတီႇၼႆႉသေ ႁဵတ်းယိုၼ်ႈပၼ်တႃႇၵူၼ်းတၢင်ႇၵေႃႉၶဝ် ႁႂ်ႈလႆႈဢဝ်ၸႂ်ႉတိုဝ်းၵႂႃႇ ၽိုၵ်းႁႂ်ႈမေႃဝႆႉၼမ်ႉၸႂ်ၸိူင်ႉၼင်ႇၼၼ်ၵႂႃႇသေၵမ်းတီႈၶႃႈလႄႈ။ ၸွင်ႇၶႅမ်ႉၶႃႈ ၽူႈထွမ်ႇငိၼ်းႁဝ်းၶဝ် ၶႃႈလူမိူဝ်ႈလႂ်ၵေႃႈဢမ်ႇဢိမ်ႇ ၶႃႈလူတူၺ်းသွင်သၢမ်ပွၵ်ႈယဝ်ႉၶႃႈၼႃႇ။ ၵေႃႈယုမ်ႇယမ်ဝႃႈ တေမီးၽွၼ်းလီ ပုၼ်ႈတႃႇၸိူဝ်းမေႃဢဝ်ပဵၼ်တွၼ်ႈသွၼ် လႄႈၶႃႈႁဝ်းယုမ်ႇယမ်ဝႃႈ ပိုၼ်ႁူႉပၢႆးႁၼ်ဢၼ်ၼႆႉ တေပဵၼ်တွၼ်ႈသွၼ်တႃႇၽူႈၵေႃႉမေႃဢွၼ်မေႃႁႃယူႇၼႆၶႃႈဢေႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် လီသေဢွၼ်တွၼ်းသေၵဝ်ႇၵႂႃႇ ဝၼ်းတႃႇမိူဝ်းၼႃႈသေၵမ်း။ ထွမ်ႇယဝ်ႉ ယႃႇပေႁႂ်ႈမၼ်းလူႉသုမ်းလၢႆ ႁႂ်ႈသိုပ်ႇပႆၸွမ်းယိူင်းမၢႆဢၼ်ၸဝ်ႈၵဝ်ႇမီးၼၼ်ႉသေၵမ်းၼႆ ၶႃႈမုင်ႈမွင်းၸိူင်ႉၼင်ႇၼႆသေလႄႈ ယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။